ၸဵင်ႇၵေႃႉဢၼ်ႁွင်ႉသဵၼ်ႈ ၵၢၼ်ၼႂ်းထိူၼ်ႇလႄႈဝႃႈၸမ်ႉ မႄးႁႅၼ်းသဵၼ်ႈတၢင်း ၵၢၼ်ၼႂ်းထိူၼ်ႇၼႂ်းၶိူဝ်း ပုၼ်ႈထႃႇဝရႃႉၽြႃးတႃႉ။ ပတ်းၽဵဝ်ႈသဵၼ်ႈတၢင်း ၼႂ်းထိူၼ်ႇလႅင်ႉ ပုၼ်ႈၽြႃးပဵၼ်ၸဝ်ႈတႃႉ။ ထူမ်တီႈဢၼ်ပဵၼ်ႁူၺ်ႈပဵၼ်ႁွင်ႈ ၵူႈတီႈလႄႈ ၵိူၼ်ႇပႅတ်ႈ တီႈဢၼ်ပဵၼ်ၵွင်းၼၼ်ႉ ႁႂ်ႈပဵင်းတႃႉ။ လွႆလူင်လွႆဢွၼ်ႇတင်းလၢႆ တၵ်းပဵၼ်ပၢင်ႇပဵင်းမႃးလႄႈ တီႈဢၼ်ၶူင်ႈဝႆႉယၢၼ်းဝႆႉတင်းလၢႆၵေႃႈ ထူမ်ႁႂ်ႈပဵင်းတႃႉ။ ႁဵတ်းၼင်ႇၼၼ် မုၼ်ၽုင်းထႃႇဝရႃႉၽြႃး တၵ်းထၢင်ႇသႃးလႄႈ ၵႃႈဢၼ်ပဵၼ်ၵူၼ်းဝူၺ်ႇၼေႇယႃႉတင်းလၢႆ ႁၼ်မုၼ်ၽုင်းတၢၼ်းၶူဝ်းၼၼ်ႉဢေႃႈ။ တူဝ်ထႃႇဝရႃႉၽြႃး ဝႆႉၵတိၸိူင်ႉၼင်ႇၼႆဝႆႉဢေႃႈ ဝႃႈၼင်ႇၼႆဢေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈ ၶႂ်ႈၸႂ်ဝူၼ်ႉ လွင်ႈလုမ်းၾႃႉ ဢၼ်ႁဝ်းၶႃႈယူႇသဝ်းၼႆႉ ၼႂ်းလွင်ႈတၢင်းႁၢင်ႈလီ ၾိင်ႈတိုၼ်းပဵၼ်သၽႃႇဝ တၢင်းလိုၵ်ႉလမ်ႇ လွင်ႈဢသၢၵ်ႈလႄႈတၢင်းတၢႆ တၢင်းလိုၵ်ႉ လွင်ႈဢၼ်သိူဝ်းပျေႃႇလႄႈ လွင်ႈၸဵပ်းသႅပ်ႇၸိူဝ်းၼႆႉသေ ၶဝ်ဢၢမ်းဢေႃးဝႃႈ မၼ်းပဵၼ်မႃးၸိူဝ်ႉႁိုဝ်ၼၼ်ႉဢေႃႈ။ လုမ်ႈၾႃႉၼႆႉ ၵူၺ်းပဵၼ်မႃး ၵွပ်ႈသၽႃႇဝလႅၵ်ႈလၢႆႈမႃးလွႆးလွႆး မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈလၢတ်ႈဝႆႉႁိုဝ် ဢမ်ႇၼၼ် မီးၽြႃးသေပႃးပႃးယူႇၽၢႆႇလင် လွင်ႈတင်းမူတ်းၼႆႉႁိုဝ်။ ပေႃးဝႃႈမီးၸဝ်ႈၽြႃးၼႆၸိုင် ၸဝ်ႈၽြႃးပႃးၼႆႉ တေပဵၼ်ၸိူင်ႉႁိုဝ်တႄႉ။ ၸွင်ႇၸဝ်ႈၽြႃးပႃးၼႆႉ မီးယိူင်းဢၢၼ်းလႄႈ ၽႅၼ်ၵၢၼ်ပုၼ်ႈလုမ်ႈၾႃႉၼႆႉႁိုဝ်။ ၸွင်ႇၸဝ်ႈၽြႃးပႃးၼႆႉ မီးယိူင်းဢၢၼ်းၼိူဝ်တူဝ်ၶႃႈ ၼႂ်းလုမ်ႈၾႃႉၼႆႉလႄႈ လိုၼ်းလင်လုမ်ႈၾႃႉၼႆႉႁိုဝ်။ ၶေႃႈတွပ်ႇပုၼ်ႈၶေႃႈထၢမ်ၼႆႉ လႆႈထူပ်းႁၼ်ၼႂ်းဢပုမ်ႇမိူဝ်ႈၵွၼ်ႇ ၶိင်ႇမိူဝ်ႈၽြႃးမၢၼ်ႇၽြႃးၸႅတ်ႈပႃးၼိုင်ႈ တႄႇလၢတ်ႈၵႂၢမ်းတေႃႇၵူၼ်း ၸိူဝ်းဢၼ်ယူႇသဝ်းၼႂ်းလုမ်ႈၾႃႉၼႆႉဢေႃႈ။ ဢပုမ်ႇၼႆႉ ပဵၼ်ပူၼ်ႉမႃး ပၢၵ်ႇပီမိူင်းပၢႆယဝ်ႉ။ ၸဝ်ႈၽြႃးလၢတ်ႈတေႃႇၵူၼ်းတေႃႉၶၢဝ်ႇ 40 ပၢႆ တီႈပိုၼ်ႉထၢၼ်ဢၼ်ပႅၵ်ႇပိူင်ႈၵၼ်ၼၼ်ႉသေ ၶဝ်ၵူႈၵေႃႉ တႅမ်ႈမၢႆလွင်ႈဢၼ်ၽြႃးပဵၼ်ၸဝ်ႈလၢတ်ႈတေႃႇၶဝ်ၼၼ်ႉ ဝႆႉလီလီဢေႃႈ။ ၽိုၼ်လိၵ်ႈၸိူဝ်းၼၼ်ႉ လႆႈၶၢမ်ႇတၢင်ဢၼ်ႁဵတ်းၽိုၼ်မိူၼ်ဝႆႉလႄႈ ထိင်းသိမ်းဝႆႉလီလီငၢမ်းငၢမ်း ဢမ်ႇမီးတၢင်းပိၼ်ႇလႅၵ်ႈလၢႆႈ သိုပ်ႇပၢၼ်ယဝ်ႉပၢၼ်မႃးဢေႃႈ။ လိုၼ်းသုတ်းၼၼ်ႉ ၽိုၼ်လိၵ်ႈၸိူဝ်းၼၼ်ႉ လႆႈၶၢမ်ႇတၢင် ဢဝ်ၶွၼ်ႉၼႂ်းပပ်ႉဢၼ်ၼိုင်ႈ ႁူမ်ႈလူၺ်ႈၵၼ်ဢေႃႈ။ ဢီးဢၢမ်းၼႃႇ ၼႂ်းပပ်ႉၼႆႉ ႁဝ်းၶႃႈလႆႈႁၼ်ဢပုမ်ႇ ဢၼ်တႄႇယူႇဢၼ်ၼိုင်ႈ ဢၼ်ပဵၼ်ပူၼ်ႉလိူဝ်သေ သၽႃႇဝၶူင်းၵၢင်ႁဝ်းၼၼ်ႉဢေႃႈ။ ပပ်ႉၼႆႉ ပဵၼ်ပပ်ႉဢၼ်ၵူၼ်းၽတ်းဢၢၼ်ႇၼမ်သေပိူၼ်ႈလႄႈ ပဵၼ်ပပ်ႉဢၼ်လႆႈၶၢမ်ႇပိၼ်ႇၽႃႇသႃႇ ၼမ်သုတ်းသေပိူၼ်ႈ ၼႂ်းလွင်ႈပိုၼ်းၵူၼ်းႁဝ်းၶႃႈၼၼ်ႉယဝ်ႉ။ ၼႂ်းပပ်ႉၼႆႉ မီးလွင်ႈႁေႃးၼိမိၵ်ႈဝႆႉႁဵင်ပၢႆလႄႈ လွင်ႈၼိမိၵ်ႈၸိူဝ်းၼၼ်ႉၵေႃႈ မၢၼ်ႇမႅၼ်ႈၵူႈဢၼ်ယူႇယဝ်ႉ။ မၢင်ဢၼ်ၵေႃႈ ပဵၼ်မႃးယဝ်ႉလႄႈ ၵူၺ်းမၢင်ဢၼ် ဢမ်ႇပႆႇပဵၼ်မႃး တေႃႇထိုင်ဝၼ်းမိူဝ်ႈၼႆႉဢေႃႈ။ ဢဝ်ၶဝ်ၼၼ်ႉၶိုၼ်ႈၽဝ်ႇၵေႃႈ။ ပပ်ႉၼႆႉ ပၼ်တၢင်းမုင်ႈမွင်းလႄႈ တၢင်းၸွႆႈထႅမ် တီႈၵူၼ်းႁဝ်း ၼမ်လိူဝ်သေ သူႁဝ်းၼပ်ႉသွၼ်ႇလႆႈၼၼ်ႉ လူးၵွၼ်ႇဢိူဝ်ႈ။ ပပ်ႉၼႆႉ ႁွင်ႉဝႃႈ သမ်ႇမႃႇၵျၢမ်းလိၵ်ႈလႄႈ ၼႂ်းၼႆႉ မီးၵႂၢမ်းၽြႃးပဵၼ်ၸဝ်ႈ လၢတ်ႈၼႄ လွင်ႈဢၼ်ၸဝ်ႈၽြႃး ၶႂ်ႈႁႂ်ႈသူႁဝ်းႁူႉ လွင်ႈၶေႃႈမၼ်ႈၵႅၼ်ႇမၼ်းၸဝ်ႈ မီးတေႃႇၵူၼ်းႁဝ်းတင်းသဵင်ႈဢေႃႈ။